တွၼ်ႈထိုင် မၢဝ်ႇသၢဝ်ၸိူဝ်းတိုၵ်ႉၶိုၼ်ႈ ၽွင်းၸူႇၶူပ်ႇ သဝ်းၶိုၼ်ႈၼိူဝ်ၼႆႉ ပဵၼ်ၶၢဝ်းယၢမ်းဢၼ်လီသုတ်း တႃႇတေတမ်းဝၢင်းၽႅၼ် ၸၢတ်ႈပၢၼ်တူဝ်ၸဝ်ႈၵဝ်ႇႁဝ်းတႄႉယဝ်ႉၶႃႈ။ ပေႃႈမႄႈၵေႃႈ တေဝႆႉႁဝ်းပဵၼ်လုၵ်ႈဢွၼ်ႇ ဢၼ်ထိုင်ပၢၼ်ယႂ်ႇမႃးၵေႃႉၼိုင်ႈသေ ၵပ်းသိုပ်ႇလၢတ်ႈတေႃႇယူႇယဝ်ႉ။ ယဝ်ႉၵေႃႈ ၶၢဝ်းယၢမ်းၼႆႉ ပဵၼ်ၶၢဝ်းယၢမ်းလီၼႃႇ တႃႇတေႁႃငိုၼ်း ထိုင်ပၢၼ်ၼႆႉယဝ်ႉ။ သူၶႂ်ႈလႆႈဝႆႉၸုင်ႈၶူးသဵၼ်ႈဢၼ်ၵေႃႈလီ ဢမ်ႇလႆႈၵေႃႈယဝ်ႉ ၵိုင်ႇလီဝၢင်းၽႅၼ် တႃႇၽဝတူဝ်ၵဝ်ႇယူႇ ဢၼ်ၼႆႉလမ်ႇလွင်ႈတႄႉတႄႉ။ ၵမ်ႈၼမ်တႄႉ တၢင်းတိုၵ်ႉထၢင်ႇဝႃႈ မၼ်းတိုၵ်ႉလဵၵ်ႉယူႇ တႃႇတေႁဵတ်းၵၢၼ်ယႂ်ႇၵၢၼ်လူင် ဢမ်ႇပဵၼ်လႆႈၼႆယဝ်ႉ။ တီႈတႄႉမၼ်း ၽွင်းၸူႇၶူပ်ႇသဝ်းၶိုၼ်ႈၼိူဝ်ၼႆႉ မၼ်းပဵၼ်ယၢမ်းလီၼႃႇ တႃႇတေၽိုၵ်းတူဝ်ၸႂ်ၸဝ်ႈၵဝ်ႇ ႁႂ်ႈပေႃးၶိုၼ်ႈယႂ်ႇၵႂႃႇ တင်းၸူဝ်ႈတင်းၸၢတ်ႈၼၼ်ႉ။ ယွၼ်ႉၼၼ် ပုၼ်ႈတႃႇတႆးၵေႃႉၸိူဝ်း ၸူဝ်ႈၶူပ်ႇသဝ်းၶိုၼ်ႈၼိူဝ်ၶဝ် ၽႅၼ်ၵၢၼ်ဢၼ်ႁဵတ်းမိူဝ်ႈၼႆႉ တေႁၼ်လွင်ႈလၢၵ်ႇလၢႆး မိူဝ်ႈၽုၵ်ႈၼၼ်ႉ ၶႃႈတေသပ်းလႅင်းၼႄပၼ်ၵႂႃႇ ၽႅၼ်ၵၢၼ်လွၵ်းလၢႆးၸဵတ်းၶေႃႈ ဢၼ်ၸၢင်ႈလႅၵ်ႈလၢႆးၽဝသူႁဝ်း။ ၼိုင်ႈ လဵပ်ႈႁဵၼ်းသွၼ်ဢဝ်ၶႃႈလႄႈ ယႃႇပေပၼ်ၶၢဝ်း ယႃႇပေပၼ်လွင်ႈၵၢၼ်ႁဵၼ်းတူဝ်ၵဝ်ႇ ၶိုတ်းလိုဝ်ႈ သိုပ်ႇလဵပ်ႈႁဵၼ်းသွၼ်ဢဝ်ထႅင်ႈၶႃႈလႄႈ။ ဝႃႈၸိူင်ႉၼႆယဝ်ႉ ၶႂ်ႈမွၵ်ႇဝႃႈ ၵႂႃႇၶိုၼ်ႈႁဵၼ်းဢဝ် ၸုင်ႈၶူးထႅင်ႈ ဢမ်ႇၸႂ်ႈၶႃႈ။ ၵူၺ်းၶႂ်ႈပၼ်တၢင်းႁၼ်ဝႃႈ ၽိူဝ်ႇတႃႉယူႇလၢႆယူႇလွၵ်ႇသေ သုမ်းၶၢဝ်းယၢမ်းၵႂႃႇလၢႆလၢႆၼၼ်ႉ တႃႉၶိုၼ်ႈႁဵၼ်းဝႆႉသေ ပၢႆးပၢႆး တေလီၼႆၶႃႈဢေႃႈ။ ပၢင်သွၼ်ဢင်းၵိတ်ႉ လိၵ်ႈၶႄႇ ဢမ်ႇၼၼ် ၵီႇတႃႇ ၸၼ်ႁၢင်ႈ ႁဵၼ်းလွင်ႈၵႃႈ တူဝ်ၵဝ်ႇပႃးၸႂ်ၽၢႆႇလႂ်ၼၼ်ႉ တူဝ်ၵဝ်ႇထုၵ်ႇလီႁူႉယဝ်ႉၶႃႈလူး။ လိူၵ်ႈႁဵၼ်းသေဢၼ်ဢၼ် လိူၵ်ႈႁႃသေပိူင်ပိူင်ၶႃႈလႄႈ။ သွင် ယႃႇၵူဝ်တေႁဵတ်းၽိတ်းပိူင်ႈ။ ပေႃးႁိပ်ႈၼႅတ်ႈၼႃႇၼႆ ၸၢင်ႈၽိတ်းၸၢင်ႈပိူင်ႈၶႃႈဢေႃႈ။ ၵူၺ်းၵႃႈ ပေႃးၵုမ်ႇၵူဝ်ၽိတ်းပိူင်ႈယူႇၼႆ တေဢမ်ႇႁတ်းႁဵတ်းသင်ယဝ်ႉ။ ၵူၼ်းႁဝ်းၶႃႈၼႆႉ ၵူဝ်လွင်ႈလၢႆႈၼႃႈၵၢၼ်ၼႃႇ။ ပေႃးၵႂႃႇတီႈမႂ်ႇယဝ်ႉ ၵူဝ်ထူပ်းတုၵ်ႉ ၸိူင်ႉၼၼ်ၸိူင်ႉၼႆ ၶႂ်ႈထူပ်းၵေႃႈ ၸၢင်ႈထူပ်းယူႇၶႃႈဢေႃႈ။ ၵူၺ်းၵႃႈ ပေႃးဢမ်ႇလႅၵ်ႈလၢႆႈတီႈယူႇ လႅၵ်ႈလၢႆႈၵၢၼ်ႁဝ်းၼႆ မိူဝ်ႈလႂ်ၵေႃႈ ႁဝ်းတေဢမ်ႇႁႃႁၼ်လႆႈ ၵၢၼ်ဢၼ်ၵိုင်ႇထိုတ်ႈႁဝ်းသေပွၵ်ႈယဝ်ႉ။ ၽႂ်ဢမ်ႇၶဝ်ႈၸႂ်ၶႃႈလူး ဝႃႈသူၽိတ်းပိူင်ႈမႃးလၢႆပွၵ်ႈၼႆ ပိူၼ်ႈၵူၺ်းတေပႂ်ႉတူၺ်းဝႃႈ ဝၼ်းလႂ်သူတေဢွင်ႇပေႉလႆႈၼႆၼၼ်ႉၵူၺ်းဝႃႈ။ သၢမ် ၵဵပ်းႁွမ်ငိုၼ်းလႄႈ ၽင်တိုၼ်းၶႃႈလႄႈ။ ၵူၼ်းၵူႈၵေႃႉ ႁူႉယူႇလၢႆးႁွမ်ငိုၼ်း ၵူၺ်းၵႃႈ ၵူၼ်းၵူႈၵေႃႉ ဢမ်ႇႁွမ်ငိုၼ်းလႆႈၵူႈၵေႃႉ ယွၼ်ႉၶဝ်ဢမ်ႇပေႉၸႂ်ၸဝ်ႈၵဝ်ႇလႆႈ။ ပေႃးဝႃႈဢမ်ႇၶႂ်ႈၼႅင်ၸႂ်တႄႉ ၶႂ်ႈတိုၵ်းသူၼ်းဝႃႈ ႁွမ်ပၼ်မၢၼ်ႇမၢၼ်ႇသေၵမ်း ၼမ်ၼမ်ဢေႇဢေႇ ဢမ်ႇပဵၼ်သင် လူဝ်ႇႁွမ်ပၼ်မၢၼ်ႇမၢၼ်ႇၵူၺ်း။ သီႇ တႅမ်ႈလိၵ်ႈလႄႈ ပုၼ်ႈတႃႇယိူင်းဢၢၼ်းႁဝ်း ဢၼ်ဢၢၼ်းမိူဝ်းၼႃႈၼၼ်ႉ တႅမ်ႈမၢႆဝႆႉ ၸႅင်ႈၸႅင်ႈလႅင်းလႅင်းလႄႈ ပေႃးၸူဝ်ႈၶူပ်ႇ 30 တဵမ်ယဝ်ႉၼႆ တႅမ်ႈမၢႆဝႆႉ တေဢၢၼ်းပဵၼ်သင် တေႁဵတ်းႁိုဝ် ၼင်ႇႁိုဝ်တေပဵၼ်မႃး တေႁႃလွၵ်းလၢႆးမၼ်းတီႈလႂ် တေလႆႈၶတ်းၸႂ်ၼင်ႇႁိုဝ်ၼႆ ၸိူဝ်းၼႆႉ တႅမ်ႈဝႆႉ ႁႂ်ႈပေႃးႁၼ်ၸႅင်ႈၸႅင်ႈလႅင်းလႅင်းလီ ၼႂ်းတႃႁဝ်းၵမ်းလဵဝ်လႄႈ ယိူင်းဢၢၼ်းၶၢဝ်းတၢင်း 1 ပီ 1 လိူၼ်လႄႈ 1 ဝၼ်း ဢၼ်ယွႆႈယႅမ်ႉၸိူဝ်းၼၼ်ႉၵေႃႈ တႅမ်ႈဝႆႉတႅမ်ႈၼႅတ်ႈၶႃႈလႄႈ။ ႁႃႈ လိုၼ်ႈႁႅင်းၽိုၵ်းတူဝ်လႄႈ ၽိုၵ်းပၼ်ၸႂ် လူၺ်ႈလွင်ႈၼင်ႈတြႃး ၼင်ႇႁိုဝ် တူဝ်ႁဝ်းတေၵႅၼ်ႇၶႅင်ယူႇလီမီးႁႅင်းၼၼ်ႉ လူဝ်ႇလဵၼ်ႈပၼ်ဢဵၼ်ႁႅင်း လူဝ်ႇၽိုၵ်းသၢၼ်းပၼ်ၸိူဝ်းၼႆႉၶႃႈဢေႃႈ။ မိူၼ်ၸိူင်ႉၼင်ႇ ၼင်ႇၵဝ်ႇ ၼင်ႇႁိုဝ် ဢွၵ်းဢေႃလႄႈ ၸႂ်ႁဝ်းပေႃးတေၶိုၼ်ႈ ၸိုၼ်ႈသႂ် ႁဵတ်းၵၢၼ်လီလႆႈၼၼ်ႉ ၵိုင်ႇလီၼင်ႈတြႃးသမႃႇထိပၼ်ၼႆယဝ်ႉ။ ၶူးလူင်ၽၢႆႇပၢႆးၸႂ် မိူင်းဝၼ်းတူၵ်းၶဝ် လၢတ်ႈဝႃႈ ၵူၼ်းဢၼ် 1 ဝၼ်းလႂ် ၼင်ႈပၼ်တြႃး 15 မိၼိတ်ႉၼၼ်ႉဝႃႈ လွင်ႈၸႂ်သုၵ်ႉ တေဢေႇမၢင် ယဝ်ႉၵေႃႈ တၢင်းပဵၼ်ႁူဝ် ဢမ်ႇသူႈပဵၼ်ၼႆယဝ်ႉ။ ပေႃးၸႂ်သုၵ်ႉသၵ်ႉၼႆ တႅပ်းတတ်းသင်ၵေႃႈ ၵႆႉၵႆႉၽိတ်းပိူင်ႈ။ ပေႃးဝႃႈတႅပ်းတတ်းၽိတ်းပိူင်ႈၵေႃႈ ၸၢင်ႈႁဵတ်းသင်ၽိတ်းပိူင်ႈသေဝႃႈ ၵၢၼ်ငၢၼ်းႁဝ်းၵေႃႈ တေဢမ်ႇထိုင်တီႈလႆႈ။ ၼင်ႇႁိုဝ်တေမေႃဝႆႉၸႂ်ယဵၼ်သေ တႅပ်းတတ်းၼၼ်ႉ ႁႂ်ႈဢွၼ်ၵၼ်ၽိုၵ်းၼင်ႈသမႃႇထိလႄႈၼႆယဝ်ႉ။ ႁူၵ်း ယႃႇဢဝ်တူဝ်ၵဝ်ႇတႅၵ်ႈတၢင်းၽႂ်လႂ်။ ပေႃးႁဝ်းဢဝ်တူဝ်ၵဝ်ႇၵႂႃႇတႅၵ်ႈတၢင်းပိူၼ်ႈၼႆ မိူဝ်ႈလႂ်ၵေႃႈယဝ်ႉ ႁဝ်းတေဢမ်ႇၸၢင်ႈပေႉပိူၼ်ႈလႆႈ။ ယွၼ်ႉႁဝ်းပဵၼ်ပႃလႄႈ ဢမ်ႇမေႃၶိုၼ်ႈတူၼ်ႈမႆႉၵေႃႈ ယႃႇၸႂ်လဵၵ်ႉ။ ယွၼ်ႉဝႃႈ ၸွၼ်ႈၵေႃႈ ဢမ်ႇမေႃလုၺ်းၼမ်ႉမိူၼ်ပႃၼင်ႇၵဝ်ႇ။ ဢၼ်ဝႃႈ ယႃႇဢဝ်တူဝ်ၵဝ်ႇၵႂႃႇတႅၵ်ႈပိူၼ်ႈၼႆ ဢမ်ႇၶႂ်ႈမၢႆထိုင်ဝႃႈ ယႃႇယိူင်ႈၽႂ်သေဢိတ်းၼႆၶႃႈ။ ႁဝ်းၶႂ်ႈဝႃႈ ယိူင်ႈဢဝ်ဢၼ်ၸၢင်ႈယိူင်ႈၵူၺ်း။ မိူၼ်ၼင်ႇ လၢႆးၶတ်းၸႂ်ၶဝ် လၢႆးဝႆႉၸႂ်ၶဝ် ၽွင်းမိူဝ်ႈၶဝ်တူၵ်းသုမ်းလႄႈ လၢႆးၵပ်းသိုပ်ႇၶဝ်ဢွၵ်ႇပိူၼ်ႈ ၸိူဝ်းၼၼ်ႉ ႁဝ်းၵိုင်ႇလီလဵပ်ႈႁဵၼ်းယိူင်ႈဢဝ်ယူႇ။ ၸဵတ်း ယိုၼ်ႈပၼ်လႄႈ ဢမ်ႇၸၢင်ႈလႆႈသင်ၶိုၼ်းတီႈပိူၼ်ႈလႄႈ ဢမ်ႇမီးလွင်ႈယိုၼ်ႈပၼ်ၽႂ်ၼၼ်ႉ ယႃႇပေပဵၼ်သေၵမ်း။ ႁဝ်းယူႇမိူင်းၵူၼ်းလူင်ၼႆႉ ယွၼ်ႉဢမ်ႇမီးၵေႃႉလဵဝ် ၵေႃႉၼိုင်ႈလႄႈၵေႃႉၼိုင်ႈ ၸုမ်းၼိုင်ႈလႄႈၸုမ်းၼိုင်ႈ ပိုင်ႈဢိင်ၵၼ် သိုပ်ႇသၢႆၸႂ်ၵႂႃႇ ၽႂ်မၼ်းၵူၺ်းဝႃႈ။ ယဝ်ႉၵေႃႈ ဝႆႉဝႃႈပဵၼ်ၵၢၼ်တွပ်ႇသၢႆတႅၼ်းပၼ်ဝႃႈ ၵုၼ်းမုၼ် လုၵ်ႈၶူင်းၵူၼ်း ဢၼ်ႁဝ်းယူႇသဝ်းၼႆႉသေ ယိုၼ်ႈပၼ်လႄႈ ပၢႆးပိင်ႇၺႃႇၵေႃႈ သိုပ်ႇယိုၼ်ႈပူင်သွၼ်ပၼ်ၵႂႃႇၶႃႈလႄႈ။ ဢမ်ႇၸႂ်ႈဝႃႈ ငိုၼ်းၶမ်းၵူၺ်း ၸၢင်ႈယိုၼ်ႈပၼ် ပိင်ႇၺႃႇတၢင်းႁူႉတၢင်းမေႃ ၶႅၼ်းမီးၼမ် လိူဝ်ငိုၼ်းၵွၼ်ႇ။ ယုမ်ႇယမ်ဝႃႈ တေပဵၼ်တၢင်းႁူႉပွတ်းဢွၼ်ႇတွၼ်ႈၼိုင်ႈ ဢၼ်ၸၢင်ႈၵမ်ႉထႅမ်ပၼ် တႃႇတႆးၵေႃႉၶဝ် ၸိူဝ်းတိုၵ်ႉသိုပ်ႇယၢင်ႈၸူးယိူင်းမၢႆယူႇ။ မႂ်ႇသုင်ၵူႈၵေႃႉၶႃႈ။